ၶၢဝ်ႇ မိူင်းထႆး ပိုတ်ႇႁဵတ်းထႅင်ႈဝႂ်ၵပ်းတူဝ် တႃႇႁႅင်းၵၢၼ်ယၢၼ်မိူင်း။ ၶၢဝ်ႇ Thai News Agency ပိုၼ်ၽၢဝ်ႇဢွၵ်ႇၵႂႃႇ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 11 ပီ 2025 ၼႆႉၼႆဝႃႈ ထၢၼ်ၽွင်းလူင်ၾၢႆႇႁႅင်းၵၢၼ်မိူင်းထႆး လႆႈပိုတ်ႇႁဵတ်းပၼ်ထႅင်ႈဝႂ်ၵပ်းတူဝ် ပုၼ်ႈတႃႇႁႅင်းၵၢၼ်ယၢၼ်မိူင်း ဢၼ်မီးႁိမ်းသၢပ်ႇၼမ်ႉပၢင်ႇလၢႆႇ တႃႇ 22 ၸႄႈတွၼ်ႈ။ ၼၢႆးဢႃႇရၵ်ႉ ၽရူမ်ႇၼီႇ ၵေႃႈပဵၼ်ၽူႈပွင်ၵၢၼ်လုမ်းလူင်ၾၢႆႇၸတ်းႁႃၵၢၼ် ထၢၼ်ၽွင်းလူင်ၾၢႆႇႁႅင်းၵၢၼ် လၢတ်ႈၼႄၽူႈသိုပ်ႇၶၢဝ်ႇဝႃႈ ယိူင်းဢၢၼ်းပုၼ်ႈတႃႇတေၵႄႈလိတ်ႈပၼ်ႁႃတၢင်းယၢပ်ႇ လွင်ႈႁႅင်းၵၢၼ်မိူင်းထႆး ဢမ်ႇၵုမ်ႇထူၼ်ႈၼၼ်ႉသေ ၼင်ႇႁိုဝ်ႁႅင်းၵၢၼ်ယၢၼ်မိူင်းၶဝ် တေလႆႈယူႇၸွမ်းမၢႆမီႈပၵ်းပိူင်ၼၼ်ႉ တေဢဝ်ဝၼ်းထီႉ 2 လိူၼ်ထူၼ်ႈ 11 ပီ 2025 ဝၼ်းၸၼ်ၼႆႉၵႂႃႇ တေႁဵတ်းပၼ်ဝႂ်ၵပ်းတူဝ် တႃႇႁႅင်းၵၢၼ်ယၢၼ်မိူင်း မိူင်းမၢၼ်ႈ မိူင်းလၢဝ်း လႄႈ မိူင်းၵမ်ႇပူးၶျႃး သၢမ်မိူင်း။ ၽူႈပွင်ၵၢၼ်ၾၢႆႇၸတ်းႁႃၵၢၼ် သိုပ်ႇလၢတ်ႈထႅင်ႈဝႃႈ ပိူင်လူင်မၼ်း တေႁဵတ်းဝႂ်ၵပ်းတူဝ်ပၼ် ပုၼ်ႈတႃႇႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ႁဵတ်းၵၢၼ်ၸွမ်းႁိူဝ်းႁႃပႃ လႄႈ ၵၢၼ်ငၢၼ်းဢၼ်ၵဵဝ်ႇလူၺ်ႈၶူဝ်းၵုၼ်ႇၼႂ်းၼမ်ႉ။ ဝႂ်ၵပ်းတူဝ်ၼႆႉ တေႁဵတ်းပၼ် တႄႇဢဝ်ဝၼ်းထီႉ 2 လိူၼ်ထူၼ်ႈ 11 ပီ 2025 တေႃႇပေႃးထိုင်ဝၼ်းထီႉ 30 လိူၼ်ထူၼ်ႈ 1 ပီ 2026 သေ တင်းသဵင်ႈ တေႁဵတ်းပၼ်ၶၢဝ်းယၢမ်းတႃႇ 90 ဝၼ်း။ ဢွင်ႈတီႈၼၼ်ႉ တေမီးၵူႈၸႄႈတွၼ်ႈ ဢၼ်မီးၸွမ်းသၢပ်ႇၼမ်ႉပၢင်ႇလၢႆႇ 22 ၸႄႈတွၼ်ႈသေ တေႁဵတ်းပၼ်ၶၵ်ႉတွၼ်ႈၵၢၼ်ငၢၼ်း ႁႂ်ႈယဝ်ႉတီႈလဵဝ် ဢၼ်ႁွင်ႉဝႃႈ One Stop Service။ ၵႃႈၸႂ်ႉၸၢႆႇတႄႉ တေမီးၵႃႈၸႅတ်ႈပၢႆးယူႇလီ 500 ဝၢတ်ႇ၊ ၵႃႈႁဵတ်းဝႂ်ႁပ်ႉႁွင်းပၢႆးယူႇလီ ประกันสุขภาพ 1600 ဝၢတ်ႇ၊ ၵႃႈႁဵတ်းဝႂ်ႁႅင်းၵၢၼ် 1000 လႄႈ ၵႃႈႁဵတ်းဝႂ်ၵပ်းတူဝ် 80 ဝၢတ်ႇ၊ တင်းမူတ်းတင်းသဵင်ႈ တေမႅၼ်ႈငိုၼ်း 3180 ဝၢတ်ႇ။ သင်ဝႃႈ ဢမ်ႇမႃးႁဵတ်းၸွမ်းမၢႆမီႈပၵ်းပိူင် ဢမ်ႇမႃးႁဵတ်းဝႂ်ၸွမ်းၼင်ႇဢၼ်လႆႈပိုၼ်ၽၢဝ်ႇဝႆႉၼႆၸိုင် ပေႃးပဵၼ်ၾၢႆႇၼၢႆးၸၢင်ႈ ၸဝ်ႈၶွင်ၵၢၼ်ငၢၼ်းၼၼ်ႉ တေၺႃးတၢမ်ႇထုၵ်ႇမၢပ်ႇမႆဢဝ်ယေး တၢမ်ႇငိုၼ်းဢမ်ႇပူၼ်ႉ 10,000 ထိုင် 100,000 ဝၢတ်ႇ တေႃႇၼိုင်ႈၵေႃႉ ၸွမ်းၼင်ႇပၵ်းပိူင်ပီ 2551 ဢၼ်တမ်းဝႆႉ။ သင်ဝႃႈပဵၼ်ႁႅင်းၵၢၼ်ယၢၼ်မိူင်းၼႆၸိုင် တေလႆႈၺႃးတၢမ်ႇတူၵ်းၶွၵ်ႈ ဢမ်ႇပူၼ်ႉ 5 ပီ ဢမ်ႇၼၼ် တၢမ်ႇငိုၼ်း 2000 ထိုင် 100,000 ဢမ်ႇၼၼ် တင်းတၢမ်ႇၶွၵ်ႈတၢမ်ႇငိုၼ်း တင်းသွင်ပိူင်။ သင်ဝႃႈၶႂ်ႈႁူႉထႅင်ႈႁူဝ်ယွႆႈမၼ်းၼႆၸိုင် ၶဝ်ႈၵႂႃႇတူၺ်းလႆႈတီႈၼႂ်းဝႅပ်ႉသၢႆႉ www.doe.go.th ဢမ်ႇၼၼ် သိုပ်ႇၾူၼ်းထၢမ်လႆႈတီႈ 1694 လႆႈယူႇၼႆယဝ်ႉ။ ၸႄႈတွၼ်ႈ 22 ၸႄႈတွၼ်ႈ ဢၼ်ယူႇႁိမ်းသၢပ်ႇၼမ်ႉပၢင်ႇလၢႆႇၼႆၸိုင် တေပဵၼ်ၸႄႈတွၼ်ႈမိူၼ်ၼင်ႇ ၸၼ်ထပူႇရီႇ၊ ၶျူၼ်ႇပူႇရီႇ၊ ၵရုင်ထဵပ်ႈ၊ သမုတ်ႉသၢင်ၶရၢမ်း၊ ပရၸွပ်ႇၶီႇရီႇၶၼ်ႇ၊ သုရၢတ်ႉထႃႇၼီႇ၊ သူင်ၶလႃ၊ ၼရႃႇထိဝၢတ်ႈ၊ ၽင်ငႃႇ၊ ၵရပီႇ၊ သတုၼ်၊ တရၢင်၊ ၽူႇၵဵတ်ႉ၊ ရၼွင်၊ ပတ်ႉတၼီႇ၊ ၽဵတ်ႉပူႇရီႇ၊ ၶျုမ်ၽွၼ်၊ သမုတ်ႉသႃၶွၼ်၊ ၶျႃႉၶျိူင်းသဝ်း၊ တရၢတ်ႉ၊ ရယွင် ၸဵမ်ၸိူဝ်းၼႆႉၼႆၶႃႈယဝ်ႉ။